ၸိူဝ်းၼၼ်ႉၵေႃႈ ပဵၼ်ဢမေႇရိၵၢၼ်ႇၶဝ်လဵင်ႉဝႆႉ တွၼ်ႈတႃႇသင် တွၼ်ႈတႃႇပႂ်ႉမၢင်ၶႄႇၶႃႈ။ တွင်းဝႃႈ ဢၼ်လႂ်ၸုမ်းလဵၵ်ႉ ဢၼ်လႂ်မိူင်းလဵၵ်ႉ မၼ်းတိုၼ်းမီးၸုမ်းယႂ်ႇမိူင်းယႂ်ႇၼၼ်ႉ မႃးလဵင်ႉဝႆႉ တွၼ်ႈတႃႇသင်ၶႃႈ။ သင်ဝႃႈပဵၼ်ပၼ်ႁႃမႃးၼႆ ဢဝ်ၶဝ်ၸိူဝ်းၼႆႉၶဝ်ႈၶႃႈ။ မိူၼ်ၸိူင်ႉတႆးႁဝ်းၼႆႉ ထႆးၶဝ်မီးၽေးၶဵၼ်ၼေႃႈ၊ တႆးသူမီးႁႅင်းသိုၵ်းၵႃႈလႂ် မႃးၸွႆႈႁဝ်း၊ ႁဝ်းမီးငိုၼ်းပၼ်ၵႃႈၼႆႉ ႁဝ်းမီးၵွင်ႈပၼ်ၵႃႈၼႆႉၼႆ တႆးၵေႃႈ ၵႃႈလႆႈၵႂႃႇၸွမ်းၶႃႈ။ ပေႃးဢမ်ႇၵႂႃႇၸွမ်းၵေႃႈ ဝၼ်းတၢင်းၼႃႈမႃး ပဵၼ်သင်မႃး ပိူၼ်ႈၸွႆႈႁဝ်းၼႃႇ။ ၸင်ႇဝႃႈ ၵူႈၽၢႆႇၽၢႆႇမၼ်းမီးဝႆႉၼႆ မိူၼ်ၸိူင်ႉၼင်ႇၶႄႇၵေႃႈ မိူၼ်ၵၼ်။ ပေႃးဝႃႈၶဝ်ၶႂ်ႈမီးပၼ်ႁႃတေႃႇမိူင်းထႆး ဢဝ်ၽႂ်မၢင်လႃႇၼႆ ဢဝ်ဝႃႉမႃးၼႆ ပေႃးဝႃႉဢမ်ႇပႆႇပေႃး ဢဝ်တၢင်ႇၸုမ်းၶဝ်ႈမႃးၽိူမ်ႉထႅင်ႈၼႆ မၼ်းၸၢင်ႈၵိူတ်ႇၶိုၼ်ႈၼႃႇ။ ၸိူင်ႉၼၼ်လႄႈ ႁဝ်းဢမ်ႇဝႃႈၶိူဝ်းလႂ်ၸုမ်းလႂ် မၼ်းပဵၼ်တူဝ်တႅၼ်းပိူၼ်ႈတင်းၼၼ်ႉယဝ်ႉ။ ၵူၺ်းၵႃႈ ယူႇတီႈဝႃႈ ၸွင်ႇဢၼ်ႁဝ်းပဵၼ်တူဝ်တႅၼ်းပိူၼ်ႈၼၼ်ႉ ပေႃးႁဝ်းမေႃႁၢင်ႈႁႅၼ်းၵေႃႈ ၽွၼ်းလီပိူၼ်ႈၵေႃႈလႆႈ ၽွၼ်းလီႁဝ်းၵေႃႈပဵၼ်ၶႃႈ။ မိူၼ်ၸိူင်ႉၼင်ႇတႆးႁဝ်းၵႂႃႇပူၼ်ႉမႃး ထႆးၶဝ်ၼႆႉ ၺႃးၶွမ်ႇမိဝ်ႇၼိတ်ႉလုၵ်ႉလၢမ်းမႃး ဢမ်ႇၸႂ်ႈၶႃႈၼႆႉ။ ၵမ်းၼႆႉ တႆးႁဝ်းထႅင်ႈၸုမ်းႁမ်ႉ ၶႄႇၽိူၵ်ႇ ၶႄႇလႅင်မၢင်ၵၼ်၊ ၶႄႇၽိူၵ်ႇၼႆႉ ပဵၼ်ၽၢႆႇသုမ်း ထွႆလူၼ်ႉမႃးထိုင်မိူင်းထႆး။ ၵမ်းၼႆႉ တႃႇတေၶိုၼ်းႁပ်ႉမိုဝ်းၶႄႇလႅင်လႆႈၶိုၼ်း ၶွမ်ႇမိဝ်ႇၼိတ်ႉလႅင်လႆႈၶိုၼ်းၼၼ်ႉၼႆႉ မိူင်းထႆးၼႆႉ ပၼ်ႁႅင်းၵူၵ်ႉမိၼ်ႇတၢင်ႇ ဢၼ်ႁွင်ႉဝႃႈ ၶႄႇၽိူၵ်ႇၶႃႈၼေႃႈ၊ ပၼ်ႁႅင်းၶႄႇၽိူၵ်ႇတေႃႇသူႈၼႃႇ ယႃႇပေႁႂ်ႈထႆႇဝၼ်းၼႃႇ ယႃႇပေႁႂ်ႈၶႄႇလႅင်ၼႆႉ ၶဝ်ႈမႃးယိုတ်းၼႂ်းမိူင်းထႆးလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တႆးႁဝ်း ၸဝ်ႈၵွၼ်းၸိူင်းၶဝ်ၸိူဝ်းၼႆႉၼႃႇ လႆႈၵႂႃႇၸွႆႈၼႃႇ လႆႈ ၵမ်းလိုၼ်းမႃး ပိူၼ်ႈႁွင်ႉ ဢၼ်တႆးႁဝ်း မၢင်ၸုမ်းၵေႃႈဝႃႈ ၸဝ်ႈၵွၼ်းၸိူင်းၼႆႉ ၵႂႃႇႁူမ်ႈၶႄႇၽိူၵ်ႇ ပေႉၵိၼ်တႆး။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၶဝ် ၸဝ်ႈသိူဝ်ထႅၼ်းၼမ်ႉ ၵႂႃႇႁူမ်ႈၶႄႇလႅင်ၶဝ်မႃးမၢင်ႇၸိူင်ႉၼၼ်။ ပေႃးဝႃႈ ၵမ်းလိုၼ်းမႃးၼႆႉ ၸဝ်ႈၵွၼ်းၸိူင်းၵေႃႈ လႆႈႁပ်ႉမိုဝ်း လႆႈႁူမ်ႈမိုဝ်းတင်းၶႄႇၽိူၵ်ႇ တႃႇတေႁပ်ႉမိုဝ်းၶႄႇလႅင်။ ၵမ်းၼႆႉ ၸဝ်ႈသိူဝ်ထႅၼ်းၶဝ် လႆႈဢဝ်တၢင်းၸွႆႈထႅမ်တီႈၶႄႇလႅင် တႃႇတေလိုပ်ႈလမ်းၶႄႇၽိူၵ်ႇ။ ပေႃးဝႃႈ ၵမ်းလိုၼ်းမႃး တႆးၵေႃႈ မႃးတူၵ်းယူႇတင်းသွင်ၽၢႆႇ လႆႈမၢင်ႇၶိုၼ်းၶႃႈၼႃႇ။ ၶႄႇၽိူၵ်ႇၶႄႇလႅင်ၼႆႉ မၢင်ႇၵၼ်ယဝ်ႉဝႃႈ ၶႄႇၽိူၵ်ႇၵေႃႈ မိူဝ်းၵႂႃႇမိူင်းမၼ်းၼေႃႈ၊ ဢၼ်မိူဝ်းၵေႃႈ မႃးယူႇမိူင်းထႆး လႆႈဝႆႈထႆးၵႂႃႇမူတ်းယဝ်ႉဝႃႈၼႃႇ။ ၵူၺ်းၵႃႈ တႆးႁဝ်းလႆႈၺႃးၵိၼ်တင်းတွင်တင်းသွင်ၽၢႆႇ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ဢၼ်ၽၢႆႇၼိုင်ႈၼႆႉ ႁူမ်ႈမိုဝ်းၶႄႇၽိူၵ်ႇ ပဵၼ်ႁူဝ်ပၼ်ထႆးၼႃႇ၊ ထႅင်ႈၽၢႆႇၼိုင်ႈၼႆႉ ပဵၼ်တိၼ်ပဵၼ်မိုဝ်းၶႄႇလႅင် တႃႇတေလိုပ်ႈလမ်းၶႄႇၽိူၵ်ႇ။ ၸိူင်ႉၼႆ ၵမ်းလိုၼ်းမႃးၼႆႉ ဢၼ်ပိူၼ်ႈမေႃဢဝ်လႆႈ ပိူၼ်ႈလႆႈၵႂႃႇ။ ၵမ်းၼႆႉ ဝႃႉၵေႃႈ မၼ်းႁိုဝ်လႃႇၼႆ မၼ်းၵေႃႈ ဝႃႉၵေႃႈ ႁူမ်ႈၶွမ်ႇမိဝ်ႇၼိတ်ႉမၢၼ်ႈၼႃႇ၊ ၶွမ်ႇမိဝ်ႇၼိတ်ႉမၢၼ်ႈၵေႃႈ မၼ်းပဵၼ်တွၼ်ႈတႃႇႁူမ်ႈၶႄႇလႅင်ၼၼ်ႉၵေႃႈ ၵမ်းၼႆႉ ဝႃႉမႃးႁိုဝ်လႃႇၼႆ ဝႃႉမႃးသိမ်းပႅတ်ႈၶွမ်ႇမိဝ်ႇၼိတ်ႉမၢၼ်ႈၼႆႉၼႃႇ၊ သမ်ႉၶိုၼ်းဢဝ်ဝႃႉၼႆႉ ၶိုၼ်းၶဝ်ႈယိပ်းမိုဝ်းၶႄႇၵမ်းသိုဝ်ႈ ပၢၵ်ႈပႅတ်ႈမၢၼ်ႈဢွၵ်ႇ ႁဵတ်းၼႆ ဝႃႉၵေႃႈ လႆႈၽွၼ်းလီၵႂႃႇတင်းၼမ် ၼႆၶႃႈၼႃႇ။ ၵမ်းၼႆႉ ဝႃႉၵႅၼ်ႇၶႅင်မႃးၼႆ ဝႃႉၵေႃႈ ပဵၼ်တူဝ်တႅၼ်းမိူင်းၶႄႇ မႃးမၢင်ႇၸဝ်ႈၶုၼ်သႃႇၼႃႇ။ ဢၼ်ၸိူဝ်းၼၼ်ႉၼႃႇ မၼ်းပဵၼ်တူဝ်တႅၼ်းပိူၼ်ႈမူတ်းၶႃႈၼႃႇ။ ၵူႈၸုမ်းၸုမ်းဢႃႉ ၵူႈၸုမ်းၸုမ်းၼႃႇ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႃႇ မၼ်းတိုၼ်းပဵၼ်တူဝ်တႅၼ်းပိူၼ်ႈ။ ပေႃးမေႃႁဵတ်းၵေႃႈလႆႈၼၼ်ႉၼႃႇ ပေႃးမေႃႁဵတ်းၵေႃႈသုမ်းဢႃႉ မၼ်းမီးယူႇသွင်မဵဝ်းၵူၺ်း။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်တူဝ်တႅၼ်းၶႄႇလႅင်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ ပဵၼ်ၶိူင်ႈမိုဝ်းၶႄႇလႅင် ပႆႇယဝ်ႉၶႃႈလူးၼႃႇ။ ၼႃႇ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၶဝ်ပဵၼ်တူဝ်တႅၼ်းၶႄႇၽိူၵ်ႇ မိူဝ်ႈၵူႈပွၵ်ႈၶဝ်ႁူမ်ႈမၼ်း မၼ်းတင်း မၼ်းယူႇၼႂ်းၼမ်ႉၸဝ်ႈၵွၼ်းၸိူင်းၶႃႈၼေႃႈ။ RCSS ပႆႇပေႃႇမၼ်းၼၼ်ႉၼႃႇ ႁူမ်ႈမၼ်းတင်းၶႄႇၽိူၵ်ႇၼႃႇ မၢင်ႇ ၵမ်းလိုၼ်းမႃးၵေႃႈ ထုၵ်ႇၶႄႇၽိူၵ်ႇႁၵ်းလင်ၼႆၵေႃႈ တၢင်းၼႆႉၵေႃႈ ၶႄႇၽိူၵ်ႇၵေႃႈ ႁၵ်းလင်တင်းၸဝ်ႈၵွၼ်းၸိူင်းၵေႃႈမီးမႃးၼႃႇ ႁၵ်းလင်ၸဝ်ႈၶုၼ်သႃႇၶဝ်ၵေႃႈမီးမႃး။ ၵမ်းၼႆႉ ၶႄႇလႅင်ၵေႃႈ ႁၵ်းလင်ၸဝ်ႈသိူဝ်ထႅၼ်ႈၶဝ်ၵေႃႈမီးမႃး။ ပိူၼ်ႈပွႆႇဝႆႉထဝ်ႈၼႃႇ မိူၼ်ၸိူင်ႉဝႃႈ ပိူၼ်ႈတႅပ်းၸိူင်ႉဢႃႉ ပွႆႇဝတ်ႉဝႆႉဢႃႉၼေႃႈ ပွႆႇဝတ်ႉပွႆႇၵျွင်းဢႃႉ မိူၼ်ပိူၼ်ႈႁဵတ်းၼၼ်ပႅတ်ႈ။ တႄႇဝႃႈ ဢၼ်ပိူၼ်ႈမေႃဢဝ်လႆႈ မိူၼ်ၸိူင်ႉၼင်ႇဝႃႉၶဝ်တႄႉ ၶဝ်မေႃဢဝ်တိုဝ်ႉတၢင်းမၼ်းၼႃႇ။ မၢၼ်ႈႁၢႆပႅတ်ႈၶွမ်ႇမိဝ်ႇၼိတ်ႉမႃးၼႃႇၼႆ ၶဝ်ၵေႃႈယိုတ်းဢဝ်ပိုၼ်ႉတီႈ။ ၵမ်းၼႆႉ မၢၼ်ႈၼၼ်ႉ လူဝ်ႇတိုၵ်းၸဝ်ႈၶုၼ်သႃႇ လူဝ်ႇတိုၵ်းၸုမ်းၼိုင်ႈၸုမ်းၼိုင်ႈၼႆ ၶိင်ႇယုၼ်းဢဝ်ၵႂႃႇႁွင်ႉဢဝ်ဝႃႉမႃးထႅင်ႈၼႆ ဝႃႉလႆႈတိုဝ်ႉတၢင်းလီတင်းသွင်ၽၢႆႇ တၢင်းၸွႆႈထႅမ်တီႈမၢၼ်ႈၵေႃႈလႆႈ တၢင်းၸွႆႈထႅမ်တီႈၶႄႇၵေႃႈလႆႈ။ ဝၼ်းမိူဝ်ႈၼႆႉၼႆႉ ယိင်ႈယႂ်ႇဝႆႉၶႃႈ မိူဝ်ႈလဵဝ် ႁႅင်းတပ်ႉသိုၵ်းၶဝ်ၼႃႇ။ ဝႃႈၼႆလႄႈ ပိူၼ်ႈမီးတူဝ်ၸွႆႈ ၵူၺ်းၵႃႈဝႃႈ မိူဝ်ႈၶၢဝ်းယၢမ်းၸွႆႈၼၼ်ႉ ပိူၼ်ႈၼွၼ်းဝၼ်းပႂ်ႉဢဝ်ၼႃႇ ပိူၼ်ႈၼွၼ်းဝၼ်း ပိူၼ်ႈၶတ်းၸႂ်ႁဵတ်း ၶတ်းၸႂ်သၢင်ႈ။ တႆးႁဝ်းၼႃႇ မိူဝ်ႈပိူၼ်ႈၸွႆႈႁဝ်းသမ်ႉ ပိူၼ်ႈၸွႆႈႁဝ်းလူင် ၵိၼ်လီၼွၼ်းလီ ၽိူဝ်ႇပိူၼ်ႈၸွႆႈမႃးၵေႃႈ ၼႅတ်ႈႁႃတိုဝ်ႉတၢင်း ႁႃၶၢဝ်းယၢမ်းမၼ်းၼၼ်ႉၼႃႇၼေႃႈ။ ၸိူင်ႉၼႆ မၼ်းဢဝ်ႁဵတ်း ဢဝ်ၵိၼ်ၶၢဝ်းယၢမ်းလၢႆ သုမ်းၶၢဝ်းယၢမ်းလၢႆပႅတ်ႈၼႆ။ ဢၼ်ၼၼ်ႉ ၸိူင်ႉၼႆ တႆးႁဝ်းၶႃႈၺႃးမႃးယဝ်ႉ။ ဢၼ်ၼႆႉ ၶႃႈယုၵ်ႉၼႄတူဝ်တႅၵ်ႈမၼ်းဝႃႈ ၵူႈမိူင်းမိူင်း ၵူႈၶိူဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၼႆႉ တိုၼ်းမီးမိူင်းယႂ်ႇမိူင်းလူင် ၸုမ်းယႂ်ႇၸုမ်းလူင်ၼႆႉ မႃးယိပ်းႁၢင်မၼ်းဝႆႉတိၵ်းတိၵ်းဢႃႉၼႃႇ။ ဢမ်ႇၸႂ်ႈဝႃႈ ၶႂ်ႈတိုၵ်းဢဝ်ၼႃႇ တေလႆႈတိုၵ်းၵေႃႈ ဢမ်ႇၸႂ်ႈ၊ မၢင်မဵဝ်းၼႆႉ ဢမ်ႇၶႂ်ႈတိုၵ်း သမ်ႉၵႃႈလႆႈတိုၵ်းဢၼ်ၼႆႉ ပိူၼ်ႈၸႂ်ႉမႃးၼႃႇ။ ၸင်ႇလႆႈဝႃႈ ႁဝ်းၶႃႈမႃးယုၵ်ႉၼႄတူဝ်တႅၵ်ႈဝႃႈ သင်ဝႃႈ ထႆးလႄႈ ၵမ်ႇပူးၶျႃးလႄႈ မၢင်ၵၼ်ႁၢဝ်ႈႁႅင်းႁႅင်း ၶႄႇၶဝ်ႈမႃးၸိမ်ပိူၼ်ႈၼႆၸိုင် ထႆးၼႆႉ တိုၼ်းတေႁႃဢူၺ်းလီမၼ်း ၸွမ်းလႅၼ်လိၼ်ၸိူဝ်းၼႆႉၼႃႇ။ ၼင်ႇႁိုဝ် မၢၼ်ႈတေဢမ်ႇၸၢင်ႈၶဝ်ႈမႃးၸမ်ထႆးၵေႃႈလီ ၼင်ႇႁိုဝ် တူဝ်တႅၼ်းၶႄႇ တေဢမ်ႇၸၢင်ႈၶဝ်ႈမႃးၸမ်ထႆးၵေႃႈလီၼႆ ၸုမ်းၸိူဝ်းဢၼ်ယူႇႁိမ်းႁွမ်းၸိူဝ်းၼႆႉ ၸၢင်ႈလႆႈတၢင်းၸွႆႈထႅမ်ၼႃႇ။ လီဢမ်ႇလီၼႆ ပိူၼ်ႈႁွင်ႉၶဝ်ႈၼႃႈသိုၵ်း ပိူၼ်ႈၵေႃႈၸၢင်ႈပဵၼ်ၵႂႃႇလႆႈဢႃႉ။ ဢၼ်ၸိူဝ်းၼႆႉ ႁဝ်းဢမ်ႇၸၢင်ႈဝႃႈၶႃႈၼေႃႈ။ ၼၼ်ႉၼႃႇ ယူႇတီႈဝႃႈ ႁဝ်းမေႃဢဝ်တိုဝ်ႉတၢင်းၵႃႈႁိုဝ် ပေႃးဢမ်ႇမေႃဢဝ်တိုဝ်ႉတၢင်းၵေႃႈ ၵႂႃႇတၢႆတႅၼ်းတၢင်ပိူၼ်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးဢႃႉ လိုပ်ႈလမ်း RCSS ဢွၵ်ႇမိူင်းတႆးပွတ်းႁွင်ႇၼႆႉ မၼ်းဢမ်ႇၸႂ်ႈဝႃႈ မၼ်း မၼ်းၸႂ်ႈဝႃႈဢမ်ႇသုမ်းၶႃႈ သုမ်းၼမ်ၵႃႈႁိုဝ် ႁႅင်းသိုၵ်းႁႅင်းၵူၼ်းမၼ်း ၵမ်းလိုၼ်းမႃး ပိူၼ်ႈၵေႃႈလိုမ်းမၼ်းထႅင်ႈဢိူဝ်ႈၵေႃႈ ၼႃႈ။ မၼ်းၵေႃႈမိူၼ်ၼၼ်ၵူၺ်း။ RCSS ၵေႃႈ မိူဝ်ႈမၼ်းမိူဝ်းတၢင်းႁွင်ႇၼႆႉၵေႃႈ ပိူၼ်ႈၵေႃႈပွႆႇမိူဝ်းလီလီ မိူဝ်းၸႃႉမၼ်း ၶႄႇၵေႃႈႁွင်ႉမိူဝ်းဢေႃႈ ၼႃႈ။ ၽိူဝ်ႇမိူဝ်းၵႂႃႇၼႆႉ ၶႄႇၵေႃႈၶိုၼ်းပွႆႇ လၢႆလၢႆၸုမ်းႁႂ်ႈလိုမ်းမၼ်းၶိုၼ်း။ ဢၼ်ၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈႁဝ်းပဵၼ်ယိူဝ်ႇပိူၼ်ႈၼႃႈ ၼႃႈ ႁဝ်းပဵၼ်ယိူဝ်ႇပိူၼ်ႈ။ တႄႇဝႃႈ ပေႃးႁဝ်းဢမ်ႇၶႂ်ႈပဵၼ်ယိူဝ်ႇပိူၼ်ႈၼႃႈ ႁဝ်းဢမ်ႇတေႁိုဝ်လႃႇၼႆ လိူဝ်သေဝႃႈ ႁဝ်းၽွမ်ႉၵၼ်ၼႆႉ မီးတီႈၸုၵ်းမၼ်ႈၶွင်ႁဝ်း ပေႉတူဝ်ႁင်းၵူၺ်းႁဝ်း ဢၼ်ၼၼ်ႉၵေႃႈ တေဢမ်ႇပဵၼ်ယိူဝ်ႇပိူၼ်ႈၼႃႈ။ ပေႃးဝႃႈ မီးဢူဝ်းၵၢတ်ႇပဵၼ်ယိူဝ်ႇပိူၼ်ႈၼၼ်ႉလႄႈ ပေႃးပိူၼ်ႈပွႆႇဝႆႉၵေႃႈလွတ်ႈ ပေႃးပိူၼ်ႈၵဵပ်းဝႆႉၵေႃႈတၢႆၵူၺ်း။ ယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ၼႂ်းၵမ်ႇၽႃႇလုမ်ႈၾႃႉၼႆႉ ပဵၼ်ၸုမ်းသိုၵ်းႁပ်ႉၸၢင်ႈ ဢၼ်ၸိုဝ်ႈသဵင်လိုဝ်းလင်လိူဝ်ပိူၼ်ႈလႄႈ မၢၵ်ႈမီးလိူဝ်ပိူၼ်ႈၼႆႉ မီးၽေႇၵူဝ်ႇသိၼ်ႇၼႃႈ။ ၽေႇၵူဝ်ႇသိၼ်ႇၼႆႉ ပဵၼ်တႆးၵေႃႉၸမ်ၸႂ်ၶွင်ရတ်ႉသျႃး ပဵၼ်ၶွင်ထႆး ၶွင်ပေႃႈၶူဝ်းၼေႃႈ။ ပေႃႈၶူဝ်းၼႆႉ မၢႆထိုင်ဝႃႈ ၵူၼ်းႁဵတ်းၶဝ်ႈႁဵတ်းၽၵ်းလဵင်ႉပူႇတိၼ်ႇၼႃႈ ၼႃႈ။ ပူႇတိၼ်ႇၼႆႉ မၢႆထိုင်ပရထႃးၼႃးထိပတီးရတ်ႉသျႃးၶႃႈၼႃႈ။ ၽေႇၵူဝ်ႇသိၼ်ႇၼႆႉ မိူဝ်ႈတႄႇၸၢၼ်ႈမၼ်းၼႆႉ မၼ်းပဵၼ်ပေႃႈၶူဝ်း ပဵၼ်ၵူၼ်းႁဵတ်းၶဝ်ႈႁဵတ်းၽၵ်း ၼႂ်းႁွင်ႈႁုင်ၶဝ်ႈၽၵ်းဢႃႈ။ ယွၼ်ႉပိူဝ်ႈပူႇတိၼ်ႇၼႆႉ မၼ်းၵိၼ်ၶဝ်ႈၵူၼ်းတၢင်ႇၵေႃႉ ၵိၼ်ၽၵ်းၵူၼ်းတၢင်ႇၵေႃႉ တီႈမၼ်းဝႆႉဝၢင်းၸႂ် ၵူႈပိူၼ်ႈသႂ်ႇယႃႈၵွင်ႉၼႃႈ ၶွမ်ႇမိဝ်ႇၼိတ်ႉ ပူႇတိၼ်ႇၼႆႉ။ ၽေႇၵူဝ်ႇသိၼ်ႇၼႆႉဝႃႈ ၶႃႈႁဵတ်း ပေႃးၶႃႈႁဵတ်းၶဝ်ႈႁဵတ်းၽၵ်းလဵင်ႉၼႆၵေႃႈ ၶႃႈၵေႃႈမီးမွၵ်ႈၵႃႈၼႆႉၵူၺ်း မီးၼႅဝ်းတၢင်းပၢႆးဝူၼ်ႉ ၶႂ်ႈၵေႃႇတင်ႈတပ်ႉသိုၵ်းႁပ်ႉၸၢင်ႈ ဝၢင်းၽႅၼ်ႁႂ်ႈပူႇတိၼ်ႇၼႆႉ ဝၢင်းၽႅၼ်မၼ်းၼႃႈ ဢဝ်တၢင်းဝူၼ်ႉမၼ်းၼၼ်ႉၵၼ်ၼေႃႈ ဢဝ်တၢင်းဝူၼ်ႉမၼ်းလၢတ်ႈၼႄပူႇတိၼ်ႇၼႃႈ။ ပူႇတိၼ်ႇၼႃႈဝႃႈ ပေႃးမႂ်းၶႂ်ႈႁဵတ်းသိုၵ်းႁပ်ႉၸၢင်ႈ ပဵၼ်မႂ်းတင်ႈၵုမ်ႇၼီႇၶိုၼ်ႈမႃး ၵူၺ်းၵႃႈ တေဢမ်ႇၸႂ်ႈၵဵဝ်ႇၶွင်ႈၼႂ်းလူင်ပွင်ၸိုင်ႈ ၵေႃႈလူင်ပွင်ၸိုင်ႈတေၸွႆႈ မၼ်းၵေႃႈတင်ႈၶိုၼ်ႈမႃး ၵုမ်ႇၼီႇဝႅၵ်ႉၼိူဝ်ႉၵရုပ်ႉၼႆႉ။ မိူဝ်ႈၸဝ်ႉၼႆႉ မၼ်းတွၼ်ႈတႃႇႁုင်ၶဝ်ႈၽၵ်းၵူၺ်းၶႃႈလႄႈၼႃႈ။ ၵမ်းလိုၼ်းမႃး မီးၼႅဝ်းတၢင်းပၢႆးဝူၼ်ႉဝႃႈ တၢင်းဢႃႇၾရိၵႃႇတႂ်ႈၵေႃႈ လူဝ်ႇတၢင်းၸွႆႈထႅမ်ဢႃႈ မိူၼ်ၸိူင်ႉၼင်ႇ ၼႂ်းသီးရီးယႃး ၸိူဝ်းၼႆႉၵေႃႈ လူဝ်ႇတၢင်းၸွႆႈထႅမ်ဢႃႈ။ ပေႃးၼၼ်ၵေႃႈ မၼ်းတင်ႈၶိုၼ်ႈမႃးၶႃႈ။ ပေႃးတင်ႈၶိုၼ်ႈမႃးၼႆ မီးၵူၼ်းမၼ်း ၵူၼ်းမၼ်းၼမ်မၼ်းပေႃး ၵမ်းၼႆႉ ပူႇတိၼ်ႇၼႆႉ ပၼ်ဢၵျၢင်ႉမႃး ၺၢၼ်ႇၸိူင်ႉႁိုဝ်လႃႇၼႆ ဢဝ်ၵူၼ်းၼႂ်းၶွၵ်ႈၼႆႉၵႂႃႇလႄႈ မႂ်းၵႂႃႇၽိုၵ်းဢဝ်ႁင်းၵူၺ်းမႂ်းၼႃႈ။ ၵမ်းၼႆႉ ၵူၼ်းၼႂ်းၶွၵ်ႈၼႆႉ ၵူၼ်းမႃးတူၵ်းၶွၵ်ႈၶႃႈၼႃႈ။ ပေႃးတူၵ်းၶွၵ်ႈၼႆႁိုဝ်လႃႇၼႆ ဢွၵ်ႇမႃး ငိုၼ်းၵေႃႈပၼ် ဢပျတ်ႈတၢင်းၽိတ်းၵေႃႈ ပူတ်းပႅတ်ႈမီးဢႃႈ။ ၵူၺ်းၵႃႈ တေလႆႈမႃးႁဵတ်းသိုၵ်းႁပ်ႉၸၢင်ႈ။ ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉၵေႃႈ လႆႈငိုၼ်းတၢင်းၸွႆႈထႅမ် တီႈရတ်ႉသျႃး တီႈပူႇတိၼ်ႇၼႆႉ တင်ႈၵုမ်ႇၼီႇဝႅၵ်ႉၼိူဝ်ႉၵရုပ်ႉၶိုၼ်ႈမႃး ႁႂ်ႈပဵၼ်သိုၵ်းႁပ်ႉၸၢင်ႈ ပိူၼ်ႈၸၢင်ႈမိူင်းလႂ်ၵႂႃႇမိူင်းၼၼ်ႉၼႃႈ။ မၼ်းၼႆႉပဵၼ်သထေးလူင်လိူဝ်ပိူၼ်ႈၼႃႈ။ မီးပႃးၶိူင်ႈမိၼ် မီးပႃးလူတ်ႉထၢင် မီးပႃးၵႃးတိုၵ်း။ မိူဝ်ႈမႃးတိုၵ်းယူႇၶရဵၼ်း ဢွၼ်တၢင်းပိူၼ်ႈၼႆႉ ပဵၼ်ၽေႇၵူဝ်ႇသိၼ်ႇၼႆႉ ၵေႃႉၼမ်းၼႃႈ ဢွၼ်တၢင်းပိူၼ်ႈၼႆႉ မႃးတိုၵ်းၼႃႈ။ မီးၶႃသွင်ၵေႃႉ မီးတင်းဢၢႆႈၼူတ်ႇ မီးၸၢဝ်းသဵတ်ႉၼေးၼၼ်ႉၶႃႈၼႃႈ။ သဵတ်ႉၼေးၼၼ်ႉ ၶဝ်မႃးတိုၵ်းၸွႆႈၼႃႈ။ ၵူၺ်းၵႃႈ ဢၼ်ပဵၼ်ႁူဝ်မၼ်းတႄႉတႄႉ ဢၼ်ႁဵတ်းႁႂ်ႈ ၽွၵ်ႈသဵၼ်ႈတၢင်းမႃးတိုၵ်းယူႇၶရဵၼ်းလႆႈ ဝဵင်းယဝ်ႉဝဵင်းၼႆႉ မၼ်းပဵၼ်ၽေႇၵူဝ်ႇသိၼ်ႇၼႃႈ။ ယွၼ်ႉပိူဝ်ႈၽေႇၵူဝ်ႇသိၼ်ႇၼႆႉ မီးတူဝ်ထူပ်းၼမ်ၼႃႇ တင်းဢႃႇၾရိၵႃႇတႂ်ႈမၢင်ၵၼ်ဝႃႈ သီးရီးယႃးမၢင်ၵၼ်ဝႃႈ ဢီႇရၢၵ်ႈမၢင်ၵၼ်ဝႃႈၼႆ မၼ်းၵႂႃႇႁပ်ႉၸၢင်ႈၵူႈမိူင်းဢႃႈ မိူင်းလႂ်ၸၢင်ႈမၼ်းၵေႃႈၼႃႈ ၽေႇၵူဝ်ႇသိၼ်ႇၼႆႉ။ ၵမ်းၼႆႉ ႁိုဝ်လႃႇၼႆ မၼ်းၼႆႉ မၼ်းပေႉဢႃႈ မီးႁႅင်းၸႂ်ၼႃႇယဝ်ႉ ယဝ်ႉၵေႃႈ ငိုၼ်းၵေႃႈၼမ်ၼႃႇယဝ်ႉ။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈမၼ်းၵေႃႈ ၶဝ်ႈမႃးလႆႈၼႆ ၶႃမႃးၽိတ်းၵၼ်ၼႃႇ ၵမ်းၼႆႉၼႃႇ ၽိတ်းၵၼ်တင်းၸွမ်ပွင်သိုၵ်းၶွင်ရတ်ႉသျႃးၼႆႉ။ ၵမ်းၼႆႉ ပေႃးဝႃႈၶဝ်ႈတိုၵ်း ၶဝ်ႈယိပ်း ၶဝ်ႈသိမ်းၼႆ မၼ်းပဵၼ်ၽေႇၵူဝ်ႇသိၼ်ႇၵမ်ႈၼမ်။ ၵမ်းၼႆႉ ပဵၼ်ၸွမ်ပွင်သိုၵ်းၶွင်ရတ်ႉသျႃးၼႆႉ ယူႇတၢင်းလင်မၼ်း။ မၼ်းပဵၼ်ၽွၼ်းငၢၼ်းၶွင်မၼ်းဢေႃႈ မၼ်းပဵၼ်ၼႃႈၵၢၼ်ၶွင်မၼ်းဢေႃႈ မၼ်းပဵၼ်မၼ်းၵေႃႈ ဝၢင်းၽႅၼ်ဢွင်ႇဢေႃႈၼႆ။ ၵမ်းၼႆႉ ၽေႇၵူဝ်ႇသိၼ်ႇဝႃႈ မိူဝ်ႈတၢႆၼႆႉ ပဵၼ်ၵူၼ်းၵေႃႈ ၽိူဝ်ႇလႆႈၼႃႈလႆႈတႃမႃးၼႆ သမ်ႉပဵၼ်ၸွမ်ပွင်သိုၵ်းလူင်ရတ်ႉသျႃးၼႆၼႆႉ။ ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉ ဢမ်ႇယွမ်းယူႇၽၢႆႇတႂ်ႈၼႆႉၼႃႇ ဢမ်ႇယွမ်းယူႇၽၢႆႇတႂ်ႈၸွမ်ပွင်သိုၵ်းၶွင်ရတ်ႉသျႃး။ ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉ ၽိတ်းၵၼ်ၼႃႇ ၵမ်းၼႆႉ ၽိတ်းၵၼ် ထဵင်ၵၼ်ၼၼ်ႉၶႃႈၼေႃႈ။ ပေႃးထဵင်ၵၼ်ယဝ်ႉၼႆ ၽေႇၵူဝ်ႇသိၼ်ႇၼႆႉ ပေႃးမၼ်းၼမ်ၵႂႃႇထဵင်ပႃးပူႇတိၼ်ႇၼၼ်ႉၶႃႈၼေႃႈ ပေႃးတေႁႂ်ႈၶႃႈ မၼ်းတေဝႃႈၵဝ်ၵေႃႈ မၼ်းတေဝႃႈၶႃႈ ၵႂၢမ်းၾရင်ႇၼႆႉ မၼ်းတေမီးဝႃႈၶႃႈၶႃႈယူႇၼႃႇ။ ၼၼ်ႉလႄႈ ၶႃႈသႂ်ႇဝႆႉၵေႃႈ ပေႃးတေႁႂ်ႈၶႃႈယူႇၽၢႆႇတႂ်ႈၸွမ်ပွင်သိုၵ်းၼႆလႄႈ ၶႃႈဢမ်ႇႁဵတ်းယဝ်ႉၼႆ ဝႃႈဝႃႈ။ ၵမ်းၼႆႉ ပူႇတိၼ်ႇၼႆႉဝႃႈ ဢိူဝ်ႈ ယူႇလႄႈ ႁႂ်ႈၸွမ်ပွင်သိုၵ်းၼႆႉ ဝၢင်းၽႅၼ် ၽေႇၵူဝ်ႇသိၼ်ႇၵေႃႈ ယိပ်းသိုၵ်းၵႂႃႇၶိုၼ်းတၢင်းၼႃႈ။ ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉ မၼ်းဝႃႈ ၵႂႃႇတေႃႇလွင်းတေႃႇပူႇတိၼ်ႇၶႃႈၼႃႇ။ ပေႃးႁႂ်ႈၶႃႈႁဵတ်းၵၢၼ်ယူႇၵေႃႈ ႁႂ်ႈၶႃႈၶိုၼ်ႈတူင်းၵပ်းၸဝ်ႈႁဝ်းၵမ်းလဵဝ် ယႃႇႁႂ်ႈၶႃႈလႆႈၵပ်းသိုပ်ႇၸဝ်ႈၵမ်းသိုဝ်ႈ ယႃႇပေၽၢၼ်ႇၸွမ်ပွင်သိုၵ်းၵေႃႉၼႆႉ။ ၸွမ်ပွင်သိုၵ်းၵေႃႉၼႆႉ ႁၵ်းလင်ၶႃႈ ပေႃးၶႃႈၵႂႃႇၼႆ ၵႂႃႇတၢင်းၼႃႈ ၸွမ်ပွင်သိုၵ်းၼႆႉ ဢဝ်ขีปนาวุธၼႆႉ ယိုဝ်းသႂ်ႇၼႆ မၼ်းယိုဝ်းသႂ်ႇၵူၼ်းၶႃႈၵူၺ်းၼႆၶႃႈ မၼ်းဝႃႈၼၼ်ၼေႃႈ ၽေႇၵူဝ်ႇသိၼ်ႇၼႆႉၶႃႈၼႃႇ။ ၵမ်းၼႆႉ ပေႃးၼႆ ၽေႇၵူဝ်ႇသိၼ်ႇၼႆႉၵေႃႈ တေႃႇလွင်း တေႃႇလွင်းတေႃႇပူႇတိၼ်ႇ ပူႇတိၼ်ႇၵေႃႈဢမ်ႇယွမ်းၶႃႈၼႃႇ။ ပေႃးပူႇတိၼ်ႇယွမ်းပေႃးၼႆၸိုင် သိုၵ်းႁပ်ႉၸၢင်ႈၼႆႉ ဢမ်ႇႁူႉမၼ်း ဝၼ်းၼိုင်ႈ မၼ်းတေပိၼ်ႇၸႂ်ၼႆ ဢမ်ႇႁူႉၼႆ ၵေႃႈႁႂ်ႈလိူၵ်ႈဢဝ်ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉ ႁႂ်ႈပူႇတိၼ်ႇၼႆႉလိူၵ်ႈ တေဢဝ်လိူၵ်ႈဝႆႉ တေလိူၵ်ႈဝႆႉၸွမ်ပွင်သိုၵ်းၼႆႁႃႉ ၼၼ်ႉၵေႃႈတေလိူၵ်ႈၶႃႈ။ ၵမ်းၼႆႉ ပူႇတိၼ်ႇၼႆႉ မၼ်းၵေႃႈလိူၵ်ႈၽႂ် လိူၵ်ႈၸွမ်ပွင်သိုၵ်းၶႃႈ ၵမ်းၼႆႉ။ ပေႃးလိူၵ်ႈၸွမ်ပွင်သိုၵ်းဢဝ်ၼႆ ၵမ်းၼႆႉ ၽေႇၵူဝ်ႇသိၼ်ႇၼႆႉ ဢမ်ႇပေႃးၸႂ်။ ပေႃးမၼ်းဢမ်ႇပေႃးၸႂ်ဢဝ်ၼႆ ဢဝ်ႁႅင်းသိုၵ်းမၼ်းၼႆႉ ဢဝ်ႁႅင်းသိုၵ်းမၼ်းၼႆႉ ၼပ်ႉႁူဝ်မိုၼ်ႇမၼ်းၶႃႈ ဢၼ်တေမိူဝ်းယိုတ်းမိူင်းလူင် ဢၼ်တေမိူဝ်းယိုတ်းမိူင်းလူင် မေႃႇသၵူဝ်ႇၶႃႈ ၵမ်းၼႆႉ မိူင်းလူင်ၶွင်ရတ်ႉသျႃးၼၼ်ႉၶႃႈၼႃႇ။ ဢဝ်ႁႅင်းသိုၵ်းမၼ်း ဢၼ်ၶဝ်မိူဝ်းယိုတ်း ၵူၺ်းၵႃႈဢမ်ႇတၼ်းမိူဝ်းၵေႃႈ မိူဝ်းယိုတ်းတႃႇဝဵင်းလဵၵ်ႉလဵၵ်ႉၵၼ်ဝဵင်းၼိုင်ႈ ၼၼ်ႉၵေႃႈ ပိူၼ်ႈၵေႃႈယွမ်းပၼ်မူတ်း ယိုတ်းလႆႈ။ ၵမ်းၼႆႉ ဢၼ်ၶဝ်မိူဝ်းတီႈမိူင်းရတ်ႉသျႃးၶႃႈၼေႃႈ၊ ဢၼ်ၶဝ်မိူဝ်းၼႂ်းမိူင်းလူင်ၶွင်ၶဝ် ဢၼ်မိူဝ်းယိုတ်းပူႇတိၼ်ႇဢႃႈ။ ၵမ်းၼႆႉ ပူႇတိၼ်ႇၼႆႉ ႁူႉဝႃႈ ပရီႇၵူဝ်ႇၸိၼ်ႇၼႆႉ မၼ်းၶွင်ၶဝ်ယၢမ်ႈႁဵတ်းၵေႃႉၼႃႇ ၶဝ်လူဝ်ႇႁူႉၼွၵ်ႈႁူႉၼႂ်းၵၼ်။ ၵမ်းၼႆႉ ပူႇတိၼ်ႇၼႆႉ မၼ်းလၵ်းလႅမ်ၶႃႈလူးၼေႃႈ၊ ထူဝ်းၵႂႃႇႁႃ လူႇၵႃႇသျႅၼ်ႇၵူဝ်ႇၼႃႇ။ လူႇၵႃႇသျႅၼ်ႇၵူဝ်ႇၼႆႉ မၢႆထိုင်ပဵၼ်ပရထႃးၼႃးထိပတီးၶွင်ပႄႇလႃႇရုတ်ႉၶႃႈၼေႃႈ။ ၵမ်းၼႆႉ လူႇၵႃႇသျႅၼ်ႇၵူဝ်ႇၼၼ်ႉၵေႃႈ ပရီႇၵူဝ်ႇၸိၼ်ႇၼႆႉ ၸဝ်ႈႁဝ်းမႃးၼႂ်းမိူင်းၼႆႉလႄႈၼႆႉ မႃး ယႃႇပေၵႂႃႇတီႈမိူင်းယႂ်ႇ ယႃႇပေၵႂႃႇတီႈမွတ်ႉသၵူဝ်ႇၼႃႇ၊ ႁႂ်ႈမႃးတီႈမိူင်းပႄႇလႃႇရုတ်ႉၼၼ်ႉလႄႈ။ တၢင်းဢၼ်လႅၼ်လိၼ်ဢၼ်ၸပ်းယူႇၶရဵၼ်းၼႆႉ တေပၼ်ၸဝ်ႈႁဝ်း ဝၢင်းၽႅၼ်ၵၢၼ်သိုၵ်းၼႆဝႃႈ။ ယဝ်ႉၵေႃႈ ဢပျၢတ်ႈတၢင်းၽိတ်းၸဝ်ႈႁဝ်း ဢၼ်မႃးယိုတ်းမိူင်းၸိူဝ်းၼႆႉၵေႃႈ ပူႇတိၼ်ႇတေဢမ်ႇဢဝ်ၼႆ။ ၵမ်းၼႆႉ လူႇၵႃႇသျႅၼ်ႇၵူဝ်ႇၼႆႉ ထူဝ်းၽူင်းၵႂႃႇႁႃ ပရီႇၵူဝ်ႇၸိၼ်ႇၼေႃႈ။ ပရီႇၵူဝ်ႇၸိၼ်ႇၵေႃႈ ယုမ်ႇယမ်ဢႃႈ ယုမ်ႇယမ် လူႇၵႃႇသျႅၼ်ႇၵူဝ်ႇ။ ၵမ်းၼႆႉ မၼ်းၵေႃႈၵႂႃႇ လူႇၵႃႇသျႅၼ်ႇၵူဝ်ႇၵေႃႈ ဢဝ်ပၼ်ပိုၼ်ႉတီႈမၼ်းၼႆ ယဝ်ႉၵေႃႈ သွၼ်ပၼ်ၵၢၼ်သိုၵ်းၵူၼ်းၶွင်မၼ်းၼႆ မၼ်းၵေႃႈလႆႈယူႇၵမ်းၼႆႉ လႆႈယူႇဝႆႉလႅၼ်လိၼ်ဢၼ်တိတ်းၸပ်း ယူႇၶရဵၼ်းလႄႈ ပႄႇလႃႇရုတ်ႉ ၸပ်းၵၼ်ၼၼ်ႉၶႃႈၼႃႇ၊ မၼ်းၵေႃႈလႆႈယူႇတႅၼ်း။ ၵမ်းၼႆႉ မၼ်းလႆႈယူႇၼႆ မၼ်းၼၼ်ႉဝႃႈႁိုဝ်လႃႇၼႆ မၼ်းဢမ်ႇယွမ်းမိူဝ်းထူပ်းပူႇတိၼ်ႇၼႃႇ ဢမ်ႇယွမ်းမိူဝ်းထူပ်းပူႇတိၼ်ႇၼႃႇ။ မၼ်းၼၼ်ႉဝႃႈ မၼ်းတေဢဝ်ႁႅင်းၵူၼ်းမၼ်း ၵႂႃႇတၢင်းဢႃႇၾရိၵႃႇတႂ်ႈၼႃႇ၊ ၵႂႃႇၼႆ ႁႂ်ႈၵႂႃႇတူၺ်းၵၢၼ်တၢင်းပုၼ်ႉၼၼ်ႉၶႃႈၼႃႇၼေႃႈ၊ ႁႂ်ႈၵႂႃႇတူၺ်းၵၢၼ်တၢင်းပုၼ်ႉ မီးၼႃႈၵၢၼ် တႃႇတေႁႂ်ႈမၼ်းၵႂႃႇၼႆ။ ပရီႇၵူဝ်ႇၸိၼ်ႇၼႆႉ ဢဝ်ၵူၼ်းတီႈၸမ်ၸႂ်မၼ်း လၢႆၵၢၼ်းၶိုၼ်ႈၶိူင်ႈမိၼ်ၵႂႃႇ ၶိူင်ႈမိၼ်သုၼ်ႇတူဝ်မၼ်းၶႃႈၼႃႇ၊ ပိူဝ်ႈၵႂႃႇႁႃလၢႆၼႂ်းမွၵ်ႇၵုမ်ႇၼႃႇ။ ၵမ်းလိုၼ်းမႃး ပူႇတိၼ်ႇဝႃႈႁိုဝ်၊ ပူႇတိၼ်ႇလၢတ်ႈဝႃႈ သေလၢႆၸွမ်းဢေႃႈ၊ ပရီႇၵူဝ်ႇၸိၼ်ႇၼႆႉ သေလၢႆၸွမ်းဢေႃႈ၊ မၼ်းပဵၼ်ၵူၼ်းႁတ်းၵူၼ်းႁၢၼ် ပဵၼ်ၵူၼ်းႁဵတ်းၵၢၼ်ယႂ်ႇ။ ၵူၺ်းၵႃႈ မၼ်းမီးလွင်ႈ ၶဝ်ဝႃႈ လွပ်ႈၶွပ်ႈၼႃႇ ဝၼ်းၵႂၢမ်းထႆးၼေႃႈ ဝႃႈမၼ်းမီးလွင်ႈတႅတ်ႈၼႅတ်ႈၼႆဝႃႈ။ သေလၢႆတႄႉ သေလၢႆဢေႃႈၼႆဝႃႈ။ ဢမ်ႇႁူႉဝႃႈ မၼ်းၵိူတ်ႇဢုပတိႁဵတ်ႇ မၼ်းၵိူတ်ႇၽေးၵိုင်ႉၵၢင်ႉၵူၺ်းၼႆ။ တႄႉတႄႉမၼ်းၼႆႉ မၼ်းပဵၼ်ပူႇတိၼ်ႇယိုဝ်းလူင်းၶႃႈၼႃႇ၊ သင်ႇလုၵ်ႈၼွင်ႉတပဵင်းယိုဝ်းလူင်းပႅတ်ႈၼႃႇ။ ၵူၺ်းၵႃႈ မၼ်းဢမ်ႇလၢတ်ႈဝႃႈ မၼ်းပဵၼ်ၽေးၵိုင်ႉၵၢင်ႉ ၺႃးလူမ်းၽိဝ်တၢင်းၶႅင်ႈဢဝ်တူၵ်းၼႆဝႃႈ။ ပရီႇၵူဝ်ႇၸိၼ်ႇၵေႃႈ တွႆႇမူတ်းၶႃႈ၊ ၵူၼ်းယႂ်ႇၵူၼ်းလူင် ပႃးတင်းတူဝ်မၼ်းၼႆ ၶဝ်သၢမ်ၵေႃႉ။ ဢၼ်ၼၼ်ႉၶဝ်ယူႇၼႂ်းတႅင်ႈဢႃႈ ဝႃႈႁႅင်းယႂ်ႇတၢၼ်ႇႁိုဝ်ၵေႃႈယဝ်ႉ မဵဝ်းပဵၼ်ၶိူင်ႈမိုဝ်းပိူၼ်ႈ မဵဝ်းပဵၼ်သိုၵ်းၶပ်ႉၸၢင်ႈမၼ်းၼႆ ပေႃးဝႃႈဝၼ်းၼိုင်ႈႁဝ်းမူတ်းၼႃႈၵၢၼ်ႁဝ်းၼၼ်ႉၵေႃႈ ႁွင်ႉဝႃႈ မူတ်းၽွၼ်းပရယူတ်ႇ မူတ်းၽွၼ်းပၢင်ႈႁဝ်းၼႆ ပိူၼ်ႈၵဵပ်းပႅတ်ႈလႆႈငၢႆႈငၢႆႈ။ ဢၼ်ၼႆႉ ၶႃႈယူႇၼႂ်းတူဝ်တႅၵ်ႈမၼ်းၶႃႈၼႃႇ၊ ယူႇတူဝ်တႅၵ်ႈ ပရီႇၵူဝ်ႇၸိၼ်ႇၼႆႉ ပေႃးဝႃႈၼႂ်းတၢင်းယူးရူပ်ႉၵေႃႈလီ တၢင်းတႃဝၼ်းဢွၵ်ႇၵၢင်ၵေႃႈလီ ဢႃႇၾရိၵႃႇၵေႃႈလီ မၼ်းပဵၼ်ၵူၼ်းတီႈမီးၸိုဝ်ႈသဵင် မီးႁႅင်းငိုၼ်း ႁႅင်းၵွင်ႈ ႁႅင်းၵူၼ်းၼႃႇ။ ၼႆႉၶႃႈယူႇၼႂ်းတႅၵ်ႈမၼ်း။ ၵမ်းလိုၼ်းမႃးၼႆႉ ပေႃးဝႃႈပိူၼ်ႈဢဝ်ၼႆ ပိူၼ်ႈၵဵပ်းပႅတ်ႈငၢႆႈငၢႆႈၵူၺ်း။ မိူၼ်ၸိူင်ႉတႆးၵေႃႈမိူၼ်ၵၼ်ၼႃႇ၊ ၸဝ်ႈသိူဝ်ထႅၼ်ႈၶဝ်ၵေႃႈ ဢဝ်ၵွင်ႈမႃးတီႈၶီႇလႅင်ၼႆၶႃႈၼႆႉ၊ ၶွမ်ႇမိဝ်ႇၼိတ်ႉလႅင်ဢႃႈ ၶီႇလႅင်ဢႃႈ ဢဝ်မႃး ဢဝ်ၵမ်းလိုၼ်းမႃး ပိူၼ်ႈပၼ်မၢၵ်ႇဢႃႈၼႃႇ၊ ၵွင်ႈလႆႈလႆႈမႃး ပိူၼ်ႈမႃးယိုဝ်းၵၼ် မၢင်သဵင်ႈပိူၼ်ႈပၼ်ဢႃႈ၊ ပေႃးႁဵတ်းၸွမ်းပိူၼ်ႈ ပိူၼ်ႈတေပၼ်၊ ပေႃးဢမ်ႇႁဵတ်းၸွမ်း ပိူၼ်ႈပၼ်ဢႃႈ။ ၵမ်းလိုၼ်းမႃး ၵႃႈလႆႈႁူမ်ႈၸွမ်းပိူၼ်ႈ။ တႆးႁဝ်းၵေႃႈမိူၼ်ၵၼ် မႃးႁူမ်ႈၶႄႇၽိူၵ်ႇ ၶႄႇၽိူၵ်ႇမႃးႁူမ်ႈႁဝ်းၼႆႉ ပိူၼ်ႈဝၢင်းၽႅၼ်ႁႂ်ႈႁူမ်ႈႁႂ်ႈၵေႃႈ ပေႃးဢမ်ႇႁူမ်ႈ ဢမ်ႇလႆႈၶႃႈလူး။ ယွၼ်ႉဝႃႈပိူၼ်ႈၼႆႉ ပိူၼ်ႈလူဝ်ႇပႂ်ႉ ယႃႇႁႂ်ႈၶႄႇလႅင်ၼႆႉ ၶဝ်ႈၼႂ်းမိူင်းထႆးလႆႈၼႃႇ။ ထႆးၵေႃႈပၼ်ႁႅင်းၸဝ်ႈၵွၼ်းၸိူင်း ပၼ်ႁႅင်း မိူဝ်ႈပၢၼ်ၼၼ်ႉၵေႃႈ ပၼ်ႁႅင်းၸဝ်ႈသေႃးယၼ်ႇတႃႉ ပၼ်ႁႅင်းၶႄႇၽိူၵ်ႇႁႂ်ႈၼႆႉ။ ၶႄႇၽိူၵ်ႇၶဝ်တႄႉ ပိူၼ်ႈလႆႈလီလႆႈပဵၼ်ၵၼ်တင်းၼမ်ဢိူဝ်ႈ။ တူၺ်းၶဝ်ၸွမ်းလႅၼ်လိၼ်ၸိူဝ်းၼႆႉၼႃႇ ၶဝ်မႃးတင်ႈႁိူၼ်းတင်ႈယေး ပဵၼ်ႁိူၼ်းၶႄႇသဵင်ႈဢႃႈ။ ယွၼ်ႉဝႃႈ ယွၼ်ႉပိူဝ်ႈၶဝ်လႆႈၸွႆႈထႆးဝႆႉ ထႆးၵေႃႈဢဝ်ၶဝ်ယူႇဝႆႉၼႂ်းမိူင်းထႆး ထႆးၵေႃႈႁူမ်ႇလူမ်ႈၸွႆႈၶဝ်ဝႆႉ ထႆးၵေႃႈပၼ်ဝတ်းဝႆႉထႆးၶဝ်ဝႆႉ လႆႈဝႆႉထႆးၵၼ်ၵႂႃႇမူတ်းယဝ်ႉ ၶႄႇၽိူၵ်ႇၶဝ်ပိူၼ်ႈၼႃႇ ပိူၼ်ႈလႆႈလီလႆႈပဵၼ်ဢႃႈ။ တႆးလႆႈတိုၵ်ႉလၵ်ႉလၢဝ်ႉ လၵ်ႉလၢဝ်ႉ သင်လၢဝ်ႉ သင်လၢဝ်ႉ ၸွမ်းလႅၼ်လိၼ်ၼႆႉ တေဢမ်ႇပႆႇမီးၶႂ်ႈမီးသင်ၵိၼ်ၼႆ မိူဝ်ႈလဵဝ် ၸႂ်ႈႁႃႉ။ ႁဝ်းမေႃႁဵတ်းပၼ်ပိူၼ်ႈၼႆႉၼႃႇ ပေႃးပိူၼ်ႈမႃးႁဵတ်းပၼ်ပိူၼ်ႈလႆႈတဵမ်ထူၼ်ႈ ၵူၺ်းၵႃႈ တႃႇႁဝ်းၼႆႉ ဢမ်ႇႁဵတ်းဝႆႉ။ ဢၼ်ၼႆႉ ႁဝ်းၶႃႈသုမ်းမႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ႁဝ်းၶႃႈမႃးတႅၵ်ႈၼိူင်းၼႄၵၼ်ၵူၺ်း။ ၵၢၼ်တီႈပဵၼ်ၶိူင်ႈမိုဝ်းပိူၼ်ႈၼၼ်ႉ ပေႃးမေႃႁဵတ်းၵေႃႈလႆႈလီ ပေႃးဢမ်ႇမေႃႁဵတ်းၵေႃႈ ၸၢင်ႈလႆႈၶီၼႆ။ ဢၼ်ၼႆႉ ႁဝ်းၶႃႈမႃးတႅၵ်ႈၼိူင်းၼႄၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ၵမ်ႇပူးၶျႃးလႄႈထႆး ပဵၼ်ပၢင်တိုၵ်းယႂ်ႇၶိုၼ်ႈၵၼ်ၶိုၼ်ႈမႃးၼႆ ၸုမ်းယိပ်းၵွင်ႈၵၢင်ႇ ဢၼ်ယူႇၸွမ်းလႅၼ်လိၼ်ၸိူဝ်းၼႆႉၵေႃႈ တိုၼ်းတေလႆႈၸွႆႈထႆး ၼၼ်ႉၵေႃႈ ထႆးၵေႃႈ တိုၼ်းတေၸွႆႈၶဝ်ၼႆ တင်းသွင်ၽၢႆႇ မၼ်းတေလႆႈၸႂ်ယႂ်ႇႁႅင်းၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေၸင်ႇၵိူတ်ႇၶိုၼ်ႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႆႈမႃး တႅၵ်ႈၼိူင်းတေႃႇတႆႇၶႆႈၼႄၵၼ်ၼႆ။ ယုမ်ႇယမ်ဝႃႈ ဢၼ်ယုပ်ႈယွမ်းၵေႃႈ တေပႃးဝႆႉယူႇတင်းၼမ်။ သင်ပီႈၼွင်ႉၶဝ် မီးၶေႃႈမုၼ်းမၼ်းၶႅမ်ႉလိူဝ်ၶႃႈ ၶိုၵ်ႉလိူဝ်ၶႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ။ မိူၼ်သိုၵ်းတႆးႁဝ်းၶႃႈ ၸုမ်းၼၼ်ႉလီလီယဝ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ တီႈဢၼ်ၶဝ်ႈမႃးပၼ်ႁႅင်းၵၼ်ၼႆႉ မႃးတႅမ်ႈတၢင်ႇပၼ်တၢင်းႁၼ်ထိုင် မႃးပၼ်ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ ၽိူၼ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႇ ယိၼ်းၸူမ်းမိူၼ်ၵၼ်ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးယဝ်ႉၼႆ ႁဝ်းၶႃႈၵေႃႈ တေယွၼ်းၵိုတ်းလိုဝ်ႈတီႈၼႆႈသေ ယွၼ်းလႆႈတူင်ႉတၵ်ႉသူင်ႇသင်ႇ ႁႂ်ႈပီႈၼွင်ႉၶဝ် ၼွၼ်းလပ်းၽၼ်လီ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ တိုၵ်ႉၶႂ်ႈထွမ်ႇယူႇၶႃႈမေႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတိုၵ်ႉၶႂ်ႈထွမ်ႇ တၢင်ႇၶႃႈမႃး ၸင်ႇလႆႈထူပ်းၺႃးၵၼ်ထႅင်ႈၶႃႈၼေႃႈ။